ပိုၼ်းၼၢင်း 12။ မိူဝ်ႈပွၵ်ႈၼိုင်ႈ ႁိုင်မႃးယဝ်ႉ တီႈၼႂ်းမိူင်းမိူင်းၼိုင်ႈ မီးဝႆႉသထေးလူင်ၵေႃႉၼိုင်ႈ မီးၸိုဝ်ႈဝႃႈ သထေးၼူၼ်းထႃႉ။ ၼူၼ်းထႃႉပဵၼ်သထေး ဢၼ်မီးဢမူၺ်ႇငိုၼ်းၶမ်းၼမ် လႄႈ ႁိူၼ်းယႂ်ႇႁိူၼ်းလူင်။ ၵူၺ်းၵႃႈ မၼ်းၼၵ်းၸႂ် တီႈဢမ်ႇပႆႇမီးၽူႈသိုပ်ႇသၢႆၸိူဝ်ႉၶိူဝ်း။ သထေးၼူၼ်းထႃႉ ၸင်ႇလႆႈဢဝ်ၵူၺ်ႈ 12 လုၵ်ႈ ၵႂႃႇလူႇတီႈၽြႃးပဵၼ်ၸဝ်ႈသေ ယွၼ်းႁႂ်ႈမီးလုၵ်ႈတၢၼ်ႇၵူၺ်ႈ တီႈဢဝ်မႃးလူႇၼႆလႄႈ ယူႇဢမ်ႇႁိုင် မၼ်းၵေႃႈလႆႈမီးလုၵ်ႈမႃး ပဵၼ်လုၵ်ႈယိင်း 12 ၵေႃႉ။ ယွၼ်ႉလႆႈလဵင်ႉလူလုၵ်ႈတင်းၼမ် ငိုၼ်းၶမ်းဢၼ်ယၢမ်ႈမီးၼမ်ၼၼ်ႉၵေႃႈ ယွမ်းလူင်းမႃးတိၵ်းလႄႈ ၼႃႈႁိူၼ်းၶဝ်ၵေႃႈ လႆႈထူပ်းတၢင်းယၢပ်ႇၸႂ်။ ၼူၼ်းထႃႉ ၸင်ႇဝူၼ်ႉႁႃလွၵ်းလၢႆး တႃႇတေဢဝ်လုၵ်ႈမၼ်း ၵႂႃႇပွႆႇပႅတ်ႈၼႂ်းပႃႇထိူၼ်ႇ။ ၸင်ႇလႆႈပႅတ်ႉလုၵ်ႈမၼ်းတင်း 12 ဝႃႈ တေဢွၼ်ၶဝ်ၵႂႃႇလႄႇပီႈၼွင်ႉၸိူဝ်ႉၶိူဝ်းၶဝ် ၼႂ်းမိူင်းတီႈၼိုင်ႈ။ မိူဝ်ႈထိုင်ၵၢင်ပႃႇထိူၼ်ႇၼၼ်ႉ ၶဝ်ဢွၼ်ၵၼ်လိုဝ်ႈႁိူဝ်ႉသေ ၼူၼ်းထႃႉၵေႃႈပဵၼ်ဢူႈၶဝ် ၸင်ႇလႆႈပႅတ်ႉၶဝ်ဝႃႈ တေၵႂႃႇႁႃမၢၵ်ႇမႆႉမႃးလဵင်ႉ ပွႆႇႁႂ်ႈလုၵ်ႈတင်း 12 ၼင်ႈပႂ်ႉတီႈၼၼ်ႈတင်းႁိုင်။ မိူဝ်ႈဢွၵ်ႇၵႂႃႇၵႆယဝ်ႉ မၼ်းၸင်ႇလၵ်ႉပၢႆႈပႅတ်ႈၸိူဝ်းၶဝ်ၼၢင်း 12။ ၼူၼ်းထႃႉဝူၼ်ႉဝႃႈ တေမီးၵူၼ်းတီႈလီသေၶဝ် မႃးၵဵပ်းၵႂႃႇလဵင်ႉလုၵ်ႈမၼ်း။ ၵူၺ်းၼႃႇ ၵေႃႉပဵၼ်ၼွင်ႉလိုၼ်း ၶဝ်ပဵၼ်ၵူၼ်းလႅတ်းသႅဝ်း လႆႈဢဝ်ၶဝ်ႈပိူၵ်ႇဢွႆႈၸွမ်းတၢင်းလူင်ၵႂႃႇ။ မိူဝ်ႈၽွင်းၵႂႃႇၼၼ်ႉ ၶဝ်ၸင်ႇပွၵ်ႈမႃးၶိုၼ်းတၢင်းၵဝ်ႇလႆႈငၢႆႈ။ မိူဝ်ႈၶဝ်မႃးထိုင်တီႈႁိူၼ်း ပေႃႈမႄႈၶဝ်ပဵၼ်ဢၼ်တူၵ်းၸႂ် တီႈႁၼ်လုၵ်ႈတင်း 12 ပွၵ်ႈမႃးလႆႈ ၸင်ႇႁႃလွၵ်းလၢႆး တေဢွၼ်လုၵ်ႈၶဝ်ၵႂႃႇပွႆႇၼႂ်းပႃႇထိူၼ်ႇၼၼ်ႉထႅင်ႈ။ ဝၼ်းၼၼ်ႉၵေႃႈမႃးထိုင် ၼူၼ်းထႃႉလႆႈဢွၼ်လုၵ်ႈတင်း 12 ၵႂႃႇပွႆႇဝႆႉၼႂ်းထိူၼ်ႇၼၼ်ႉထႅင်ႈ။ ပွၵ်ႈၼႆႉတႄႉ ၵၢမ်ႇႁၢႆႉ ၼၢင်းၵေႃႉလိုၼ်း ဢမ်ႇလႆႈႁဵတ်းမိူၼ်ဝၼ်းၼၼ်ႉယဝ်ႉ။ ၶဝ်ၸင်ႇလႆႈၶမ်ယူႇၼႂ်းထိူၼ်ႇ တေႃႇထိုင်မိူင်းပေႃးလႅင်း။ ၶဝ်ႁႃတၢင်းမိူဝ်းႁိူၼ်းတၢၼ်ႇႁိုဝ်ၵေႃႈဢမ်ႇႁၼ် ၸင်ႇၵႂႃႇၺႃးၼၢင်းၽၢႆးသၼ်ႇတႃႇ။ ၼၢင်းၽၢႆးသၼ်ႇတႃႇ မိူဝ်ႈလႆႈႁၼ်ၼၢင်း 12 ၵေႃႈမီးၸႂ်ဢီးလူလႄႈ ၵဵပ်းၶဝ်ၼၢင်း 12 မႃးလဵင်ႉဝႆႉၼႂ်းဝၢင်းႁေႃမၼ်းၼၢင်း။ သင်ႇႁႂ်ႈၵူၼ်းၼႂ်းမိူင်းၽၢႆး လၢႆႈႁၢင်ႈပဵၼ်ၵူၼ်းတင်းသဵင်ႈ ၵူဝ်ၼၢင်း 12 ၵူဝ်။ ၼၢင်းၽၢႆးသၼ်ႇတႃႇၵေႃႈ လႆႈလၢႆႈၸိုဝ်ႈမၼ်းႁွင်ႉဝႃႈ ၼၢင်းသၼ်ႇထမႃႇလႃႇ။ ၼၢင်း 12 ၸႂ်ႉၸၢတ်ႈပၢၼ်ယူႇၼႂ်းဝၢင်းႁေႃ ၼင်ႇမီးတၢင်းသိူဝ်း ၵေႃႉယႂ်ႇပဵၼ်သၢဝ် ႁင်းၽႂ်ႁင်းမၼ်း။ ၼွင်ႉလိုၼ်းၶဝ်ၸင်ႇထၢင်ႇပိူင်ႈဝႃႈ မိူင်းတီႈၶဝ်ယူႇဝႆႉၼၼ်ႉ ပဵၼ်မိူင်းၽၢႆး ယွၼ်ႉဝႃႈဢမ်ႇယၢမ်ႈလႆႈႁၼ်သတ်းသေတူဝ်။ ၵမ်းၼၼ်ႉ ၶဝ်ၸင်ႇၵႂႃႇၺႃးသႂ်ႇၵွင်လုၵ်ႇ တီႈၽၢႆးၶဝ်ၵိၼ်ယဝ်ႉသေပႅတ်ႈၼၼ်ႉ။ ၶဝ်ၸင်ႇၸူဝ်းၵၼ်ပၢႆႈဢွၵ်ႇမိူင်းၽၢႆး။ ၼၢင်းၽၢႆးလႆႈႁူႉၸိူင်ႉၼင်ႇၼၼ်ယဝ်ႉ ၼၢင်းၽၢႆးသၼ်ႇတမႃႇလႃႇ ၸင်ႇလႆႈလမ်းၸွမ်းလင် ၶဝ်ၼၢင်း 12 မႃး။ ၵူၺ်းၵႃႈဢမ်ႇႁၼ်ၶဝ်ၼၢင်း 12 ယွၼ်ႉၸဝ်ႈပႃႇထိူၼ်ႇလႆႈၵႅတ်ႇၶႄဢဝ်ဝႆႉ။ ၼၢင်းၽၢႆးၸင်ႇပွၵ်ႈမိူဝ်းၸွမ်းလူၺ်ႈလွင်ႈၸႂ်လမ်။ ၼၢင်း 12 လီၸႂ် တီႈပၢႆႈဢွၵ်ႇပူၼ်ႉလႆႈၼႂ်းမိုဝ်းၽၢႆး ၸင်ႇလႆႈသိုပ်ႇၶၢဝ်းတၢင်းၵႂႃႇတၢင်းၼႃႈတိၵ်းတိၵ်း ၵႂႃႇၺႃးသႂ်ႇမိူင်းဢုတ်ႉတရၼၶွၼ်း။ ၸင်ႇမီးၶုၼ်ႁေႃၶမ်း ထရုတ်ႉထသိၼ် ပဵၼ်ၽူႈယိပ်းၵမ်ဝၢၼ်ႈမိူင်း။ ထရုတ်ႉထသိၼ် မိူဝ်ႈလႆႈႁၼ်ၶဝ်ၼၢင်း 12 ၸင်ႇလႆႈမီးၸႂ်ၶႂ်ႈႁၵ်ႉပႅင်း။ ၶုၼ်ႁေႃၶမ်းယုၵ်ႉဢဝ်ၼၢင်း 12 မႃးပဵၼ်ၼၢင်းမေးသေ ယူႇမႃးဝၼ်းၼိုင်ႈ ၼၢင်း 12 ၵေႃႈလႆႈၸပ်းတွင်ႉ။ ၼၢင်းၽၢႆးၸင်ႇႁူႉဝႃႈ ၶဝ်ၼၢင်းယူႇဝႆႉတီႈမိူင်းဢုတ်ႉတရၼၶွၼ်းလႄႈ ၼၢင်းၽၢႆးၸင်ႇလႆႈၸွမ်းမႃး ၸင်ႇလႆႈမႃးထူပ်းၺႃးၶုၼ်ႁေႃၶမ်းလႄႈ ၸင်ႇပဝ်ႇၶႃႇထႃႇဢၸုၼ်းသႂ်ႇၶုၼ်ႁေႃၶမ်း ႁဵတ်းႁႂ်ႈၶုၼ်ႁေႃၶမ်းႁၵ်ႉလႄႈ ယုၵ်ႉပဵၼ်မေးၼၢင်းလူင်ပိူၼ်ႈ။ မိူဝ်ႈၼၢင်း 12 ႁူႉဝႃႈ ၶုၼ်ႁေႃၶမ်းလႆႈမီးမေးထႅင်ႈ ၸင်ႇၶႂ်ႈႁူႉဝႃႈ ၼၢင်းၵေႃႉၼၼ်ႉပဵၼ်ၽႂ်။ ၵမ်းၼၼ်ႉ ၼၢင်းၽၢႆးပႆႇမႃးႁိမ်းၶဝ်သေ ပိူဝ်ႈႁူႉဝႃႈပဵၼ်ၼၢင်းၽၢႆး ၼၢင်း 12 ၸင်ႇတူၵ်းၸႂ်ၵူဝ်သေ လၢတ်ႈဝႃႈ ယႃႇပေႁဵတ်းသင်တီႈၶဝ်ၼႆ။ ၼၢင်းၽၢႆးဢမ်ႇယွမ်း ၸင်ႇလႆႈသူၼ်းၸႂ်ၶုၼ်ႁေႃၶမ်း ႁေႃႈလိုပ်ႈၼၢင်း 12 သေ ဢဝ်ၵႂႃႇၶင်ဝႆႉၼႂ်းထမ်ႈတီႈၼိုင်ႈ။ ၼၢင်း 12 လႆႈၶၢမ်ႇတုၵ်ႉၶၢမ်ႇယၢပ်ႇသေ ယူႇၼႂ်းထမ်ႈၼၼ်ႉၶၢဝ်းတၢင်းႁိုင်။ ၽၢႆႇၼၢင်းၽၢႆးၵေႃႈပႆႇႁၢၼ်ႉၸႂ် ၸင်ႇႁဵတ်းၵႅင်ႈဢမ်ႇယူႇလီသေ ႁႂ်ႈမေႃလူင်မႃးတူၺ်း။ ၽွင်းၼၼ်ႉ မၼ်းပဝ်ႇၵႃႇထႃႇသႂ်ႇမေႃလူင် ႁႂ်ႈမေႃလူင်ၼၼ်ႉလၢတ်ႈဝႃႈ တၢင်းပဵၼ်ၼႆႉ လူဝ်ႇလႆႈၸႂ်ႉႁူၺ်ႇတႃၼၢင်း 12 ၼၢင်း မႃးႁဵတ်းဢီႈယႃ ၸင်ႇတေယႃၶႅၼ်းလႆႈၼႆယဝ်ႉ။ ၶုၼ်ႁေႃၶမ်းၵေႃႈ ၸင်ႇၸႂ်ႉၵူၼ်းၵႂႃႇဢဝ်ႁူၺ်ႇတႃၼၢင်း 12 မႃးဢၢပ်ႈပၼ်ၵမ်းလဵဝ်။ ၼၢင်းၵေႃႉလိုၼ်းတႄႉ ထုၵ်ႇၶွၵ်းၵႂႃႇၶၢင်ႈၼိုင်ႈၵူၺ်းသေ ၸိူဝ်းၶဝ်လႆႈၶၢမ်ႇတုၵ်ႉၶၢမ်ႇယၢပ်ႇ။ ၸိူဝ်းၶဝ် 11 ၼၢင်းတႄႉ ၵိူတ်ႇလုၵ်ႈၵေႃႈ လုၵ်ႈဢမ်ႇၸပ်း၊ ၵူၺ်းမီးၼွင်ႉလိုၼ်းၶဝ် တီႈဢၼ်မီးလုၵ်ႈၵေႃႉလဵဝ်လႆႈသေ ၸိုဝ်ႈႁွင်ႉဝႃႈ လုတ်ႉထတ်းသိၼ်။ လုတ်ႉထတ်းသိၼ် ပဵၼ်လုၵ်ႈဢွၼ်ႇလီႁၵ်ႉလႄႈလၵ်းလႅမ် ၶွင်မႄႈလႄႈပႃႈပႃႈၶဝ်တင်း 11 ယူႇယဝ်ႉ။